ယဝ်ႉ ထိုင်မႃး ဝၼ်းႁူၼ်သွင် ပီပုတ်ႉထသႃႇသၼႃႇ ၶဝ်ႈမႃးဝႃႈလႆႈယူႇ 2575 ဝသႃႇ၊ ပီလၢႆးသင်ႇၶ ၸုရသၵ်ႉၵရႃႇၸႃႇ ဝႃႈလႆႈပၼ် 388 တူဝ်၊ လိူၼ်ၵဝ်ႈ တုတိယ လႅမ်ႈမႃးဝႃႈလႆႈယူႇ 4 ၶမ်ႈ။ ပီၶရိတ်ႉ ဝၼ်းထီႉ 2 လိူၼ်ဢေႃးၵၢတ်ႉ ပီ 2026 ၼႂ်းပၢင်သၢင်ႈတိုဝ်းၵမ် ပတိပတ်ႉ ဝိပတ်ႉသၼႃႇၽႃႇဝၼႃႇ ဢၼတ်ႉတႃႇဝိပတ်ႉသၼႃႇၽႃႇဝၼႃႇ ႁႃႁၼ်တတ်းထိုင် ၼႂ်းပွၵ်ႈၵမ်းထူၼ်ႈ 18 ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃး ဝၼ်းယၢႆးထမ်ႇမ ပိူဝ်ႈၵၢၼ်ပတိပတ်ႉ ၼႂ်းၽၢၵ်ႇၽႃႇသႃႇၶိုၼ်ၼေႃႈ။ ၼႆႉၵေႃႈ ႁဝ်းၵေႃႈတေလႆႈသလပ်းၵၼ်ပႆ ၽႃႇသႃႇတႆး ၽႃႇသႃႇၶိုၼ် ၽႃႇသႃႇလိုဝ်ႉၼေႃႈ။ ၵွပ်ႈပိူဝ်ႈ ၵေႃႈမႃးလၢႆၽၢႆႇလၢႆပၢႆ လၢႆတီႈလၢႆတၢင်း ၵေႃႈလႆႈထွမ်ႇငိၼ်း ၸၢင်ႈတိုဝ်းပတိပတ်ႉၵၼ်ပႆ ၼႂ်းတွၼ်ႈၵၢၼ် တီႈပဵၼ်ၶၢဝ်းယၢမ်း ၼႃႇလီႇ 8 မူင်း ပၢႆၶိုၼ်ႈ တေႃႇထိုင် 10 မူင်း။ ၼႆႉၵေႃႈပဵၼ် ရယဝေႇလႃႇ 2 ၸူဝ်ႈမူင်း 2 ၼႃႇလီႇၼႆႉ ႁဝ်းၵေႃႈတေလႆႈၸရိူၼ်းဝိပတ်ႉသၼႃႇ ပိူဝ်ႈၶတ်းၵဝ်ႈၵိလေႇတ်ႇ ၽႃႇသပ်းတတ်းပႅတ်ႈၵိလေႇတ်ႇ တီႈဢၼ်မၼ်းၽင်လိုၵ်ႉၽင်ႁၢၵ်ႇ မႃးၸွမ်းႁဝ်း တီႈဢၼ်ပဵၼ်ပီယၢဝ်းၶၢဝ်းႁိုင်ၼၼ်ႉ။ ဢွၼ်တၢင်းသုတ်းၼၼ်ႉၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇၼေႃႈ၊ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၵေႃႈ ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း လႅဝ်ႉၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႇပူၼ်ႉတီႈၼႃႇ၊ ယဝ်ႉၵေႃႈ ယႃႇပေယွၼ်ႇယၢၼ်ပူၼ်ႉတီႈၼႃႇ။ ပေႃးဝႃႈႁဝ်းၶဵင်ႇပူၼ်ႉတီႈၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ လႅဝ်ႉၵေႃႈ ပႆႁွင်ႉၶႂ်ႈႁႆႈ။ ပေႃးဝႃႈႁဝ်းယွၼ်ႇယၢၼ်ပူၼ်ႉတီႈၼႃႇၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ လႄႈ ပေႃးႁဝ်းၼင်ႈယၢၼ်ပူၼ်ႉတီႈၵေႃႈ ၵမ်းၶႂ်ႈလပ်းၶႂ်ႈၼွၼ်း။ ၸွင်ႇဝႃႈ ၼႂ်းမၸ်ႉၸျိမပတိပတႃႇၼၼ်ႉ ပဵၼ်သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သင်ၼႆ ပဵၼ်ဢရိယမၵ်ႉၵ မီးဢွင်ႈပႅတ်ႇ။ ၼႂ်းဢရိယမၵ်ႉၵ ပႅတ်ႇၽၵၢၼ်ၼၼ်ႉ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်ၵဝ်ႉပဵၼ်ငဝ်ႈမၼ်း။ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ ဢဝ်သိၼ်ၼၼ်ႉ မႃးၸွမ်း သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ဢဝ်သမႃႇထိၼၼ်ႉ မႃးၸွမ်းၼၼ်ႉ ႁွင်ႉဝႃႈ ဢရိယမၵ်ႉၵ မီးပႅတ်ႇၽၵၢၼ် ပၺ်ႇၺႃႇ သိၼ် သမႃႇထိ။ ပေႃးၸိူင်ႉၼၼ်ၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၺ်ႇၺႃႇ ႁႂ်ႈႁဝ်းၾင်းထမ်ႇမတေႇသၼႃႇ။ တီႈဢၼ်ႁဝ်းၾင်းထမ်ႇမတေႇသၼႃႇၼၼ်ႉ မၼ်းပဵၼ်သုတ်ႉတမယၺၢၼ်ႇ။ ပေႃးဝႃႈႁဝ်းၾင်းၶဝ်ႈၸႂ် ထွမ်ႇၶဝ်ႈၸႂ်ယဝ်ႉၼႆၵေႃႈ တေလႆႈၼင်ႈလပ်းတႃ ၼိူဝ်ႉပိုတ်ႇတႃၺၢၼ်ႇပၺ်ႇၺႃႇ ႁွင်ႉဝႃႈ ၽႃႇဝၼႃႇမယၺၢၼ်ႇဝႃႈ။ ႁဝ်းၼင်ႈလပ်းတႃၽႃႇဝၼႃႇၼႆႉ မၼ်းတေၵိူတ်ႇၺၢၼ်ႇပၺ်ႇၺႃႇ။ ၵွပ်ႈပိူဝ်ႈဝိပတ်ႉသၼႃႇၼႆႉ မၼ်းပဵၼ်ၵၢၼ်ဢဝ်ပၺ်ႇၺႃႇၼမ်းၼႃႈ။ တႃႇတေဢဝ်ၵၢၼ်ပၺ်ႇၺႃႇၼမ်းၼႃႈၼၼ်ႉ တႃႇတေၽႃႇသပ်းတတ်းပႅတ်ႈ ၵိလေႇတ်ႇဢၼ်ၼၼ်ႉ ၵိလေႇသႃႇၼၼ်ႉၼႃႇ။ ၵိလေႇသႃႇၼႆႉ မၼ်းမီးယူႇ 15 ၵၢၼ်။ ပေႃးဢဝ်တီႈၵႂၢင်ႈ မၼ်းမီးယူႇ 1500၊ ပေႃးတေဢဝ်တီႈၵႅပ်ႈလိူဝ်ၼၼ်ႉထႅင်ႈၼႆၵေႃႈ ဢဝ်ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼၼ်ႉ။ ဢတ်ႉတတိတ်ႉထိဝႃႈ တၢင်းဢၼ်တီႈႁဝ်းမီးလွင်ႈတၢင်း ႁၼ်ၽိတ်းႁၼ်ပိူင်ႈ ဝႃႈပဵၼ်တူဝ်ႁဝ်း ဝႃႈပဵၼ်ၶၼ်ႇထႃႇၶွင်ႁဝ်း ဝႃႈပဵၼ်ၸႂ်ႁဝ်း ဝႃႈပဵၼ်ဝေႇတၼႃႇၶွင်ႁဝ်းၼၼ်ႉ။ ၼင်ႇႁိုဝ်လႄႈ ႁဝ်းတေဢမ်ႇႁၼ်ၽိတ်းႁၼ်ပိူင်ႈၼႆၵေႃႈ ၵေႃႈႁႂ်ႈႁဝ်းဢဝ်ၺၢၼ်ႇပၺ်ႇၺႃႇ ဝိပတ်ႉသၼႃႇၺၢၼ်ႇၼၼ်ႉၼႆၵေႃႈ ၽႃႇဝၢင်း ပွႆႇပႅတ်ႈ လွင်ႈတၢင်းတီႈဢၼ်ႁဝ်းမီး မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ။ ဢွၼ်တၢင်းသုတ်းတႄႉၼႆၵေႃႈ ႁဝ်းယင်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတတိူင်ႇၼၼ်ႉၵေႃႈ ႁႂ်ႈႁဝ်းတူၺ်းတီႈလူမ်းႁၢႆၸႂ်ၶဝ်ႈဢွၵ်ႇဢွၼ်တၢင်း။ ႁၢႆၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ႁၢႆၸႂ်ဢွၵ်ႇယၢဝ်းယၢဝ်း၊ ႁၢႆၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ႁၢႆၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁဝ်းဝူၼ်ႉၸဵၼ်ႇၸႃႇဝႃႈၵိူတ်ႇ၊ ဢွၵ်ႇၼႆၵေႃႈ ႁဝ်းၸဵၼ်ႇၸႃႇဝႃႈတၢႆ။ ပွင်ႇၼႆႉၵေႃႈ ႁႂ်ႈႁဝ်းၸဵၼ်းၸႃးဝူၼ်ႉဝႃႈ၊ ၵိူတ်ႇ မႅပ်ႇၼႆႉၵေႃႈ ႁႂ်ႈႁဝ်းၸဵၼ်းၸႃးဝူၼ်ႉဝႃႈ၊ တၢႆ ၵိူတ်ႇ တၢႆ ၵိူတ်ႇ တၢႆ ဢမ်ႇပႆႇလႆႈ ပဵၼ်ဢၼတ်ႉတႃႇ၊ ၶဝ်ႈယဝ်ႉ ဢမ်ႇဢွၵ်ႇၵေႃႈ ဢမ်ႇပႆႇလႆႈ၊ ဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၼႆႉၵေႃႈ ဢမ်ႇၸၢင်ႈဝႃႈလႆႈ၊ ပွင်ႇယဝ်ႉၼႆႉ ဢမ်ႇမႅပ်ႇၼႆႉၵေႃႈ ဢမ်ႇပႆႇလႆႈ၊ မႅပ်ႇယဝ်ႉ ဢမ်ႇပွင်ႇၶိုၼ်းၼႆႉၵေႃႈ ဢမ်ႇပႆႇလႆႈ။ ၵွပ်ႈပိူဝ်ႈသင်ၼႆ ႁႂ်ႈႁဝ်း ၺၢၼ်ႇပၺ်ႇၺႃႇ ၽိၸႃႇရၼႃႇ တႆႇတွင်းတူ မီးသင်ၽွင်ႈ တီႈဢၼ်ဝႃႈပဵၼ်ၶွင်ႁဝ်းၼၼ်ႉ တင်ႈတႄႇဢၼ်ႁဝ်းႁူႉၵမ်မႃး ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ ဢမ်ႇမီးသင်တႄႉ တီႈဢၼ်ႁဝ်းတေပႆၸီႉသင်လႄႈ ပႆဢုပ်ႉပိူင်ႇမၼ်းလႆႈ တေပႆဝင်ႇၶပ်ႉမၼ်းလႆႈ။ ပေႃးၸိူင်ႉၼၼ် ပူၼ်ႉမႃးယဝ်ႉၼႆၵေႃႈ ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၵေႃႈတၢႆ။ တီႈတႄႉမၼ်းၵေႃႈ ၶႂ်ႈႁႂ်ႈႁဝ်းႁူႉႁၼ် ပွင်ႇၸႅင်ႈလႅင်းၸႂ်ဝႃႈ ဢေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼႆ။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆၵေႃႈ ႁဝ်းၵေႃႈလူဝ်ႇဢုပ်ႉပိူင်ႇမၼ်းလႆႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆ ၸင်ႇဝႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ဢမ်ႇၸႂ်ႈၶွင်ၵူ။ ရူႇပၶၼ်ႇထႃႇ ဢၼတ်ႉတႃႇၼႆႉ ပေႃးမၼ်းဢမ်ႇၸႂ်ႈတူဝ်ႁဝ်းၼႆ သမ်ႉပဵၼ်သင်၊ မၼ်းပဵၼ်ရူႇပ ပဵၼ်ရူႇပၶၼ်ႇထႃႇ ဢၼတ်ႉတႃႇ။ ရူႇပၼၼ်ႉ ပဵၼ်ၸိူင်ႉႁိုဝ်ဝႆႉၼႆ မၼ်းယူႇတီႈၵဝ်ႇတီႈလဵဝ်၊ မၼ်းၵိူတ်ႇၵိူတ်ႇလပ်းလပ်း ၸပ်းၸပ်းယၢႆႈယၢႆႈ ပဵၼ်ပဵၼ်လုလု ၶၢႆႉပႆၶၢႆႉမႃး မၼ်းယူႇတီႈၵဝ်ႇ ႁွင်ႉဝႃႈပဵၼ်သၽႃႇဝၶွင်ရုပ်ႈထၢတ်ႈ။ ၼႂ်းသၽႃႇဝၶွင်ရုပ်ႈထၢတ်ႈၼၼ်ႉ မၼ်းမီးလွင်ႈတၢင်း ၵိူတ်ႇၵိူတ်ႇလပ်းလပ်းယူႇ။ ၼႂ်းပႃႇလိတေႁွင်ႉဝႃႈပဵၼ်သၼ်ႇတတိၼၼ်ႉ မၼ်းသိုပ်ႇပဵၼ်သိုပ်ႇလု ၵိူတ်ႇၵိူတ်ႇလပ်းလပ်း မၼ်းယူႇတီႈၵဝ်ႇတီႈလဵဝ် ၼႆႉႁွင်ႉဝႃႈပဵၼ်ရုပ်ႈ။ မၼ်းသိုပ်ႇပဵၼ်သိုပ်ႇလု လႅၵ်ႈလၢႆႈၶၢႆႉပႆ ဢၼ်တီႈမၼ်းယူႇတီႈၵဝ်ႇတီႈလဵဝ်ၼၼ်ႉ မၼ်းမိူၼ်ၵဝ်ႇယဝ်ႉ။ မၼ်းၸႂ်ႈဝႃႈ မၼ်းလႅၵ်ႈလၢႆႈၶၢႆႉပႆလႄႈ မၼ်းတေၼုမ်ႇမႃး တေယူႇလီမႃး တေဢမ်ႇတၢႆဢမ်ႇၸႂ်ႈၼႆႉ မၼ်းလႅၵ်ႈလၢႆႈၶၢႆႉပႆ တီႈလွင်ႈတၢင်းတီႈ ဢၼ်မၼ်းမၼ်ႈၵိုမ်းၼႆႉ မၼ်းထဝ်ႈၵူႈဝၼ်း မၼ်းပဵၼ်မႃးၵူႈဝၼ်း လႄႈၵေႃႈ ထိုင်တီႈသုတ်းထၢႆႉမႃးၼႆႉၵေႃႈ မၼ်းၵေႃႈတေတၢႆၼႆႉ ဢၼ်ၼႆႉႁွင်ႉဝႃႈပဵၼ်သၽႃႇဝၶွင်ရုပ်ႈထၢတ်ႈ။ ၸင်ႇဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉ ၸင်ႇဝႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတႃႇ။ ၵမ်းၼႆႉသွင်မႃးၼႆႉ ယူႇယူႇၸႂ်ပိဝ်ၸႂ်ၽူင်ႉ ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်တီႈဢၼ်ပူၼ်ႉပႆတႅဝ်း ၼႆႉၵေႃႈ မၼ်းၸၢင်ႈဢဝ်ၶိုၼ်းလႆႈ။ တၢင်းၼႃႈတီႈဢၼ်ယင်းပႆႇထိုင်တိူဝ်ႉၼၼ်ႉ ၼႆႉၵေႃႈ မိူၼ်ၼင်ႇၶွၼ်ႈတိုၵ်ႉၼွၼ်းလပ်းယူႇ။ တီႈဢၼ်မၼ်းႁၼ်ယူႇ မၼ်းၸဵၼ်ၸႃးၶတ်းၸႂ်၊ တီႈဢၼ်မၼ်းၸဵၼ်ၸႃးၶတ်းၸႂ်ယူႇ ၵူၺ်းၵႃႈမၼ်းႁၼ်။ ဢၼ်ၼႆႉပွင်ႇဝႃႈသင်ၼႆ ပွင်ႇဝႃႈၸႂ်တီႈဢၼ်မၼ်းပဵၼ်ယူႇၸိူင်ႉၼႆၼႆႉ ၵွပ်ႈပိူဝ်ႈဝႃႈ မၼ်းၸႂ်ႈၶွင်ႁဝ်းတႄႉ။ ထႃႈဝႃႈမၼ်းပဵၼ်ၶွင်ႁဝ်းတႄႉ မၼ်းသမ်ႉပဵၼ်သင်ၼႆ ပဵၼ်ၼႃႇမထမ်ႇ။ မိူဝ်ႈၸဝ်ႉၼႆႉ ႁွင်ႉဝႃႈပဵၼ်ရူႇပထမ်ႇ။ ၼႂ်းၼႃႇမထမ်ႇၼၼ်ႉ သမ်ႉပဵၼ်သင်ၼႆ ဢၼ်တီႈမၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈတႆႈ ဢၼ်ၼႆႉႁွင်ႉဝႃႈပဵၼ်ဝႃႇယေႃး ပဵၼ်ဝႃႇယေႃးထၢတ်ႈ ပဵၼ်ထၢတ်ႈလူမ်း။ ဢၼ်တီႈမၼ်းမႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ပဵၼ်သင် ပဵၼ်တေႇၸေႃးထၢတ်ႈ။ တေႇၸေႃးထၢတ်ႈၼႆႉ ပဵၼ်သင် ပဵၼ်ထၢတ်ႈၾႆး။ ဢၼ်တီႈမၼ်းၼၵ်း မၼ်းၶႅင် မၼ်းဢူၼ်ႈ မၼ်းဢွၼ်ႇယူႇၼၼ်ႉ ပဵၼ်ပထဝီထၢတ်ႈ။ ပထဝီထၢတ်ႈၼႆႉ ပဵၼ်သင်ၼႆ ပဵၼ်ထၢတ်ႈလိၼ်။ ဢၼ်တီႈမၼ်းၵိူတ်ႇၵိူတ်ႇလပ်းလပ်း ၸပ်းၸပ်းယၢႆႈယၢႆႈ ၸိုမ်းၸိုမ်းယွတ်ႈယွတ်ႈ ပဵၼ်ပဵၼ်လုလုၼၼ်ႉ ပဵၼ်သင်ၼႆ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ တီႈဢၼ်မၼ်းႁၼ် ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈတႆႈ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႈ ၵိူတ်ႇၵိူတ်ႇလပ်းလပ်းၼႆႉ ဢၼ်မၼ်းပႆႁၼ် လွင်ႈဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼၼ်ႉ မၼ်းပဵၼ်ၼႃႇမထမ်ႇၼႆႉ ႁွင်ႉဝႃႈပဵၼ်ၼၢမ်ႇထၢတ်ႈ။ မၼ်းၸႂ်ႈၸႂ်ၶွင်ႁဝ်းတႄႉ မၼ်းပဵၼ်ဢၼတ်ႉတႃႇၼႆႉ။ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတႃႇ။ သၢမ်မႃး မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉၵေႃႈ ပျေႃႇပျေႃႇ မူၼ်ႇမူၼ်ႇ သိူဝ်းသိူဝ်း ယုမ်ႉယုမ်ႉ ၶူဝ်ၶူဝ်။ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼၼ်ႉၼႆႉၵေႃႈ ၶီၸႂ် မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉ ၸႂ်ႁၢႆႉ ၶႂ်ႈႁွင်ႉ ၶႂ်ႈႁႆႈ။ မၢင်ပွၵ်ႈမၢင်ၼႂ်ၼႆႉၵေႃႈ လီၵေႃႈၸႂ်ႈ ဢမ်ႇလီၵေႃႈၸႂ်ႈ၊ လီၵေႃႈပဵၼ် ဢမ်ႇလီၵေႃႈပဵၼ်။ ပဵၼ်သင်ၼႆႉ ႁွင်ႉဝႃႈပဵၼ်တူဝ်ဢုပဵၵ်ႉၶႃႇၼႃႇ။ တုၵ်ႉၵေႃႈဢမ်ႇၸႂ်ႈ တီႈဝႃႈဢမ်ႇတုၵ်ႉၵေႃႈသမ်ႉဢမ်ႇၸႂ်ႈ၊ သုၶတႄႉၵေႃႈဢမ်ႇၸႂ်ႈ တုၵ်ႉၶတႄႉၵေႃႈဢမ်ႇပဵၼ်။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၵေႃႈၼႆၵေႃႈၵူဝ် ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး ၶႂ်ႈပၢႆႈမၼ်း။ သုၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ ၵေႃႈၼႆၵေႃႈ ၶႂ်ႈလႆႈၶႂ်ႈႁႃ သွၵ်ႈႁႃတၢင်းၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်ပေႃးတေလႆႈမၼ်းမႃးၼၼ်ႉ။ ဢၼ်ၼႆႉႁွင်ႉဝႃႈပဵၼ်ထမ်ႇမတႃႇၶွင်လူၵ်ႈလေႃးၵ မိူၼ်ၼင်ႇၼမ်ႉတီႈမၼ်းလႆလွင်ႈၸွမ်းၼမ်ႉ။ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ႁွင်ႉဝႃႈပဵၼ်လေႃးၵုတ်ႉတရထမ်ႇ။ လေႃးၵုတ်ႉတရထမ်ႇၼႆႉ မိူၼ်ၼင်ႇႁဝ်းမႃးပတိပတ်ႉၵၼ်ယူႇမိူဝ်ႈလဵဝ်ၼႆႉ ဢၼ်ၼႆႉႁဝ်းမႃးၶတ်းတူဝ်ၶတ်းၸႂ် သၢၼ်ၶတ်းတူဝ် သၢၼ်ၶတ်းၸႂ် သၢၼ်ၶတ်းလေႃးၵ။ ၵွပ်ႈပိူဝ်ႈၼႂ်းလူၵ်ႈလေႃးၵတင်းသဵင်ႈၼႆႉ ၼႂ်းဝတ်ႉတသူင်သၢၼ် လူၵ်ႈလေႃးၵတင်းသဵင်ႈၼႆႉ ၵွပ်ႈပိူဝ်ႈပိူၼ်ႈၸွမ်းလူၵ်ႈၸွမ်းလေႃးၵ။ ၶေႃႈသင်ႇၵႂၢမ်းသွၼ်ၶွင်ၽြႃးသမ္မႃႇသမ်ႇပုတ်ႉထၸဝ်ႈၼၼ်ႉ သမ်ႉသၢၼ်ၶတ်း ၶတ်းလေႃးၵ ဢမ်ႇၸွမ်းလေႃးၵ။ ဢၼ်တီႈၶတ်းလေႃးၵလႆႈၼၼ်ႉ ပဵၼ်လေႃးၵုတ်ႉတရ။ ပေႃးဝႃႈလႆႈလေႃးၵုတ်ႉတရယဝ်ႉၼႆၵေႃႈ ၵမ်မၼ်းဝႃႈၼၼ်ႉ မၼ်းတေသုတ်းသဵင်ႈပႆ။ ပေႃးယင်းပႆႇလႆႈလေႃးၵုတ်ႉတရၼၼ်ႉ ယင်းတိုၵ်ႉတေလႆႈၸႂ်ႉၵမ်ၸႂ်ႉဝဵၼ်ယူႇ။ ႁဵတ်းလီၵေႃႈတေလႆႈလီ ႁဵတ်းႁၢႆႉၵေႃႈတေလႆႈႁၢႆႉ ႁဵတ်းသင်ဝႆႉၵေႃႈတေလႆႈပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၵမ်။ ၵူၺ်းၵႃႈ လေႃးၵုတ်ႉတရၼၼ်ႉ မၼ်းယူႇၼိူဝ်ၵမ် မၼ်းၸွမ်းၵမ် ၶွင်ဢၼ်ယူႇၼိူဝ်ၵမ်ၼၼ်ႉ ပဵၼ်ၸၼ်ႉလေႃးၵုတ်ႉတရ ပဵၼ်ၸၼ်ႉၶွင်ဝိပသ်သၼႃႇ ပၺ်ႇၺႃႇၼမ်ၼႃႇ။ လႄႈ ၸင်ႇဝႃႈ ဢၼ်ႁဝ်းလႆႈမႃးၸၢင်ႈတိုဝ်းပတိပတ်ႉၵၼ်ၼႆႉ ယူႇၵပ်းတုၵ်ႉၶ မၼ်းမႃးၵႃႈၼႆႉၵေႃႈ ယႃႇပေၵူဝ်မၼ်း တူၺ်းပႆတိၵ်းတိၵ်း။ တုၵ်ႉၶမၼ်းမႃးၵႃႈႁိုဝ်ၵေႃႈ ယႃႇပေပႆတိတ်းမၼ်း။ ၵွပ်ႈပိူဝ်ႈႁဝ်းတိတ်းမၼ်းမႃးႁိုင်ဢႃႈ ႁဝ်းႁႃမၼ်းမႃးႁိုင်ဢႃႈ မၼ်းၵေႃႈဢမ်ႇပဵၼ်ဢၼ်သုၵ်ႉတႄႉ။ သုၶၸူဝ်ႈၵႅပ်ႈၸူဝ်ႈၶၢဝ်း ဢမ်ႇၸႂ်ႈသုၵ်ႉတႄႉတႄႉ။ တုၵ်ႉၶ ႁဝ်းသမ်ႉၵူဝ်မၼ်း ႁဝ်းၵေႃႈမႃးၸၢမ်းတူၺ်း မႃးၸိမ်းတူၺ်း တၢင်းတုၵ်ႉၶဢၼ်ဝႃႈၼၼ်ႉ ပဵၼ်ႁိုဝ်။ ၵွပ်ႈပိူဝ်ႈဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆ ဢၼ်မႆႈဢၼ်ၵတ်းၼၼ်ႉ မၼ်းပဵၼ်တုၵ်ႉၶသၸ်ႉၸ။ တုၵ်ႉၶတီႈဢၼ်မၼ်းမီးတႄႉ မီးၵၼ်ၵူႈၵေႃႉ ၸႅတ်ႈၵၼ်ၵူႈၵေႃႉ မၢၼ်ၵၼ်ၵူႈၵေႃႉ ၸင်ႇဝႃႈမၼ်းပဵၼ်သၸ်ႉၸ။ သၸ်ႉၸၼႆႉ ပွင်ႇဝႃႈ ပဵၼ်တႄႉ မီးတႄႉ ယူႇၼႂ်းတူဝ်ၼႂ်းၸႂ် တီႈမၼ်းမီးယူႇမိူဝ်ႈလဵဝ်။ ၵွပ်ႈပိူဝ်ႈသင်လႄႈ မၼ်းပဵၼ်တုၵ်ႉၶ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ ၵွပ်ႈပိူဝ်ႈတၼ်ႁႃ ၵႂၢမ်းယၢၵ်ႈ ၶႂ်ႈလႆႈပဵၼ် ၶႂ်ႈမီး မီးမိူဝ်ႈဢိမ်ႇမိူဝ်ႈတိူၵ်ႈ ယဝ်ႉၵေႃႈ ပိူဝ်ႈဢတ်ႉတ လေႃးၽလႄႈ မႃႇၼ။ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်၊ မႃႇၼဝႃႈမီးၵဝ် ၵဝ်မီး၊ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီးၼၼ်ႉ ၼႂ်းသၢမ်တူဝ်ၼၼ်ႉ ပဵၼ်ႁဵတ်ႇၶွင်တုၵ်ႉၶ။ ၼႂ်းႁဵတ်ႇၶွင်တုၵ်ႉၶၼၼ်ႉၼႆႉၵေႃႈ ပေႃးဝႃႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ မိူၼ်ၼင်ႇႁဝ်းၼင်ႈပတိပတ်ႉယူႇမိူဝ်ႈလဵဝ်ၼႆႉ ႁဝ်းၼင်ႈပတိပတ်ႉယူႇမိူဝ်ႈလဵဝ် ပေႃးဝႃႈမၼ်းၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆ ၶွမ်ႈတႆ တီႈမၼ်းၵိူတ်ႇၶိုၼ်ႈမႃး ပေႃးႁဝ်းၼင်ႈမႃး ႁဝ်းၵေႃႈႁၼ် ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇၼႆႉ မၼ်းပဵၼ်တုၵ်ႉၶသၸ်ႉၸ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇၼႆႉ ပဵၼ်တုၵ်ႉၶသၸ်ႉၸ။ ပေႃးဝႃႈမၼ်းၸဵပ်းမႃးၼႆၵေႃႈ ၵဝ်ၼႆၵေႃႈ ၵိူတ်ႇၶိုၼ်ႈမႃး။ တုၵ်ႉၶသၸ်ႉၸ ပဵၼ်မႃးယဝ်ႉၼႆၵေႃႈ သမုတယသၸ်ႉၸၼႆၵေႃႈ ၵိူတ်ႇၶိုၼ်ႈမႃး။ သမုတယသၸ်ႉၸၼႆႉ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ မၼ်းႁွင်ႉဝႃႈ ႁဵတ်ႇတုၵ်ႉၶလႄႈ ၽူၼ်တုၵ်ႉၶ။ ႁဝ်းသမ်ႉတေလႆႈဢဝ်ႁဵတ်ႇသုၶ ႁွင်ႉဝႃႈ မၵ်ႉၵသၸ်ႉၸ။ မၵ်ႉၵသၸ်ႉၸၼႆႉ ပဵၼ်သင်ၼႆ ပဵၼ်ဢၼတ်ႉတ။ ႁွင်ႉမၵ်ႉၵသၸ်ႉၸၼႆႉ ပဵၼ်ဢၼတ်ႉတ။ တႄႇဝႃႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆႉၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်သင် ပေႃးဝႃႈမၼ်းမႃးၸဵပ်းတီႈတူဝ် တီႈႁူဝ် တီႈၶႃ တီႈမိုဝ်းၼႆႉၵေႃႈ ႁူဝ်မီး ၶႃမီး မိုဝ်းမီး တူဝ်မီး။ ပေႃးမၼ်းမႃးတီႈၸႂ်ၼႆႉၵေႃႈ ၸႂ်ၵေႃႈမီး၊ ပေႃးဝႃႈမၼ်းမႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈမီး။ ပႆၸဵၼ်ၸႃလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ပႆၸဵၼ်ၸႃလွင်ႈၶဝ်ၵေႃႈ ဢမ်ႇမီးၶဝ်၊ မႃးၸဵၼ်ၸႃလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း၊ ပႆၸဵၼ်ၸႃလွင်ႈမၼ်းၵေႃႈ ဢမ်ႇမီးမၼ်း၊ ပိူၼ်ႈၵေႃႈဢမ်ႇမီး ႁဝ်းၼၼ်ႉၵေႃႈဢမ်ႇမီး ၶဝ်ၼၼ်ႉၵေႃႈဢမ်ႇမီး မၼ်းၼၼ်ႉၵေႃႈဢမ်ႇမီး။ ၵမ်းၼႆႉ ထိုင်တီႈမႃးၼႂ်းတူဝ်ၸႂ်ၸဝ်ႈၵဝ်ႇၼႆႉၵေႃႈ တူဝ်ၸဝ်ႈၵဝ်ႇၼႆႉၵေႃႈ ဢမ်ႇမီးတႄႉ ဢမ်ႇပဵၼ်တႄႉ ဢမ်ႇၸႂ်ႈတူဝ်ၶွင်ၵဝ်တႄႉ။ မၼ်းပဵၼ်ဢၼတ်ႉတ ဢမ်ႇၸၢင်ႈပႆဢုပ်ႉပိူင်ႇ ဢမ်ႇၸၢင်ႈပႆၸီႉသင်ႇ ဢမ်ႇၸၢင်ႈပႆဝၢင်းၶပ်းမၼ်းလႆႈ။ မၼ်းဢမ်ႇၸႂ်ႈတူဝ်ၶွင်ၵဝ် ပဵၼ်ဢၼတ်ႉတ။ ၸႂ်တီႈမၼ်းၽူင်ႉၽူင်ႉပိဝ်ပိဝ် ဝူၼ်ႉပႆၵႃႈဝႃႈၵႃႈပဵၼ် ဢမ်ႇမီးသုတ်းမီးသဵင်ႈ။ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ ၸႂ်တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ။ ၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉၸဵၼ်ၸႃယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆႉပူၼ်ႉ ယႃႇပေဝႃႈထိုင်ပူၼ်ႉ တီႈဢၼ်ႁဝ်းႁၼ်ၼႆႉသင် တီႈဢၼ်ႁဝ်းၸဵၼ်ၸႃၼႆႉသင်။ ႁႂ်ႈမၼ်းပေႃးၽဵင်ႇပဵင်းၵၼ်ပႆ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ ၸဵၼ်ၸႃႇတေႃႇထိုင်ၸဵပ်းၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇပႆ။ ဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်းပဵၼ်ဢၼတ်ႉတႃႇလႆႈ။